မႂ်ႇသုင်ၶႃႈ ၼႆႉပဵၼ်တီႈမၢႆတွင်းပွႆး မိူဝ်ႈၶဝ်ႈဝႃးၼႆႉဝႃႈ 2023 ၼေႃႈ၊ ပေႃးထႆးလႆႈ 2566 ၼႃႇ ၵေႃႈပူၼ်ႉမႃးႁိုင်ယဝ်ႉၼေႃႈ။ ၼႂ်းဝၼ်းၶဝ်ႈဝႃး ပိူၼ်ႈမႃးလူႇမႃးတၢၼ်း ပိူၼ်ႈမႃးႁဵတ်းၵၢၼ်တၢင်းလီၼေႃႈ။ မိူၼ်ၼင်ႇ ၽြႃးပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်း လၢတ်ႈဝႆႉဝႃႈ မီးၵုသူဝ်ႇၵူၺ်းၼႆဝႃႈ ဢၼ်တေၵႂႃႇၸွမ်းႁဝ်းလႆႈၼႆႉ၊ ၵူႈလွင်ႈၼႆႉ ဢမ်ႇမီးသင်ၵႂႃႇၸွမ်းႁဝ်းလႆႈၼႆဝႃႈ။ မီးငိုၼ်းၶမ်းဢၢၼ်ႇႁူဝ်လၢၼ်ႉ မၼ်းၵေႃႈဢမ်ႇၵႂႃႇၸွမ်းလႆႈပျႃးၼေႃႈ။ မီးၵုသူဝ်ႇႁဝ်းၼၼ်ႉၵူၺ်း တေၵႂႃႇၸွမ်းႁဝ်းလႆႈၵူႈတီႈ။ ၼႆႉတႄႉပဵၼ်မိူဝ်ႈၶဝ်ႈဝႃးၼေႃႈ။ ၵမ်းၼၼ်ႉ ဢၼ်ပဵၼ်ၸဝ်ႈရႁၢၼ်းၶဝ်ၸဝ်ႈ ပိူၼ်ႈမႃးၶဝ်ႈသိမ်ႇၼေႃႈ၊ ပိူၼ်ႈမႃးဢဝ်ၶဝ်ႈသိမ်ႇ ပိူၼ်ႈမႃးထွမ်ႇပႃႇလိမွၵ်ႈၼႆႉ ပႃႇလိမွၵ်ႈသေၼႆႉ ၼႆႉပဵၼ်ၽိင်ႈထုင်းၼႂ်းပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်း၊ ၼႆႉပဵၼ်ရႁၢၼ်း ၵူႈၸိူဝ်ႉၸိူဝ်ႉ ဢၼ်ၼႂ်းမီးၼႂ်းဢမ်ႇၽိူဝ်းဝဵင်းႁႅင်ၼေႃႈ၊ ဢွၼ်ၵၼ်မႃးၶဝ်ႈသိမ်ႇတူၺ်းၼေႃႈ။ ပိူၼ်ႈၼင်ႈတဵတ်ႇယဵၼ် ပိူၼ်ႈၼင်ႈပဵၼ်တႅဝ်းၼႆႉ ၼႆႉပဵၼ်ၸဝ်ႈသြႃႇလွင်ႈႁဝ်း ၵုင်းၵျေႃႇၼႃႇ ၵျေႃႇပီႈၸႂ်ၼႆႉ ၸဝ်ႈသြႃႇၼႆႉပဵၼ် ၸဝ်ႈၶူးၸဝ်ႈၸၢင်းၼႆႉ ၸဝ်ႈသြႃႇလူင်ၶဝ်လၢႆလၢႆ ပိူၼ်ႈမႃးၼင်ႈထွမ်ႇပႃႇလိမွၵ်ႈၼႆႉ လီၼပ်ႉယမ်ၼႆႉ ပိူၼ်ႈမီးသမႃႇထိၼေႃႈ။ ၼႆႉတႄႉပဵၼ်ၸဝ်ႈၶူး ယဝ်ႉၵေႃႈၸဝ်ႈသြႃႇလူင်ၶဝ် တင်းမူတ်းတင်းသဵင်ႈ မုၼ်ၸၢင်းၶဝ် ဢၼ်တီႈမီးၼႂ်းဝဵင်းႁႅင်ၼႆႉ မႃးထွမ်ႇပႃႇလိမွၵ်ႈၼႆႉ ဝၢႆးသေၼၼ်ႉယဝ်ႉၼႆႉ ဢၼ်ၼႆႉသမ်ႉပဵၼ်ဢွၵ်ႇဝႃႇၼႆႉဝႃႈၼႆႉ ၼႆႉထၢႆႇဝႆႉမိူဝ်ႈဢွၵ်ႇဝႃႇ ဝၢႆးသေၶဝ်ႈဝႃႇ 3 လိူၼ်ယဝ်ႉၵႂႃႇၼႆႉ ပိူၼ်ႈဢွၵ်ႇဝႃႇမႃးၼႆႉၵေႃႈ ပိူၼ်ႈၵေႃႈဢွၼ်ၵၼ်မႃး ဢၼ်ၼၼ်ႉမႃးၶိုၼ်ႈၵျွင်းဢွၵ်ႇဝႃႇၼေႃႈ။ ၵေႃႈၼႆႉပိူၼ်ႈမၢင်ၸိူဝ်းပိူၼ်ႈၼႆႉဝႃႈ ပေႃးဝၼ်းၶဝ်ႈဝႃႇ ယဝ်ႉၵေႃႈယဝ်ႉၵၢင်ဝႃႇ ဢွၵ်ႇဝႃႇၼႆႉ မၼ်းတေမီးသၢမ်ၶိင်ႇၼႆႉ ၵူၼ်းတေမႃးၼမ်ၼေႃႈ။ ၵူၼ်းပိူၼ်ႈတေၵိုၼ်းဢိတ်းဢိတ်းၼႆႉ တဵမ်ၵျွင်းၼႆဝႃႈၼႆႉ တေမီးမႄႈလူင်ၶဝ် ပေႃႈလူင်ၶဝ် ၸိူဝ်းၼႆႉၵေႃႈ ပိူၼ်ႈမႃးၼႆႉ ယဝ်ႉၵေႃႈ ပူႇသိၼ်ၼၢႆးသိၼ်ၶဝ်ၵေႃႈမႃးၼႆဝႃႈ ၼႆႉပိူၼ်ႈမႃးႁဵတ်း ပိူၼ်ႈမႃးထွမ်ႇတြႃး ယဝ်ႉၵေႃႈမႃးၶိုၼ်ႈၵျွင်းလွင်းမွၵ်ႇႁႂ်ႈၼႆႉ ၼႆႉပဵၼ်ၵုသူဝ်ႇၼႆႉ ဝၢႆးသေ ဢွၵ်ႇဝႃႇယဝ်ႉၼႆႉ ပဵၼ်တၵႃႇၶဝ်ၼႆႉ ဢဝ်လူႇလႆႈမေႃႇၶွႆပိူၼ်ႈၼေႃႈ။ ပိူၼ်ႈႁဵတ်းၵုသူဝ်ႇ ပိူၼ်ႈမႃးလူႇမႃးတၢၼ်းၵေႃႈ ပိူၼ်ႈလႆႈၼေႃႈ။ ပေႃးႁဝ်းဢမ်ႇလူႇၵေႃႈ ႁဝ်းဢမ်ႇလႆႈၼၼ်ႉၼႃႇ။ ဢၼ်ၼႆႉတႄႉ ဢွၵ်ႇဝႃႇ 2023 ၼေႃႈ။ မႂ်ႇသုင်ၶႃႈ။